မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈလႆႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈ။ ဢႃႇယုယိုၼ်းယၢဝ်းၵၼ် ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ထၢမ်တႆးသဵင်ၵွၼ်ႇ ၸွင်ႇလႆႈယိၼ်းသဵင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ขยายความคิด ယွၼ်းသျႄးၼႃႇ သျႄးၶႃႈ ယွၼ်းသျႄးၶႃႈ သျႄးၼမ်ၼမ်ၶႃႈ သျႄးၼမ်ၼမ်ၶႃႈ သျႄးႁႂ်ႈႁၼ်ၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵၼ်ၼႃႇၶႃႈ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ လႆႈယိၼ်းသဵင်ယဝ်ႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သႃႇထု သႃႇထုၶႃႈ။ လႆႈယိၼ်းသဵင်ယဝ်ႉၶႃႈၼေႃႈ လႆႈယိၼ်းသဵင်ၶႃႈၼေႃႈ။ ယိၼ်းလီယူႇၶႃႈ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ပေႃးၸိူင်ႉၼၼ်ၵေႃႈ တေလၢတ်ႈလွင်ႈတၢင်းဢၼ်ၶႂ်ႈလၢတ်ႈ မိူဝ်ႈၼႆႉၶႃႈ။ မိူဝ်ႈၼႆႉ တေဢဝ်ၵပ်းၵၢႆႇလူၺ်ႈ ပုၵ်းတူဝ်တိုၼ်ႇၼႃႇၶႃႈ။ ႁူဝ်ၶေႃႈ ပုၵ်းတူဝ်တိုၼ်ႇ ပုၵ်းတူဝ်ႁႂ်ႈတိုၼ်ႇ။ ႁဝ်းၶႃႈပဵၼ်ၵူၼ်းၼႆႉ လူဝ်ႇလႆႈပုၵ်းတူဝ်ႁႂ်ႈတိုၼ်ႇ။ ပေႃးႁဝ်းပုၵ်းတူဝ်ႁဝ်းတိုၼ်ႇလႆႈ ၸင်ႇၵွႆႈပဵၼ်ၵူၼ်းႁူႉၸၵ်းတူဝ်ၵဝ်ႇၶႃႈ။ ပေႃးႁဝ်းဢမ်ႇပုၵ်းတူဝ်တိုၼ်ႇ ႁဝ်းၵေႃႈႁူႉၸၵ်းပိူၼ်ႈၵူၺ်း ႁဝ်းဢမ်ႇႁူႉၸၵ်းတူဝ်ၵဝ်ႇၶႃႈ။ ၵူၼ်းႁဝ်းၶႃႈ ယႃႇပေမိူၼ်ၵႃႇတူၼ်းၼႃႇ။ ၵႃႇတူၼ်းၼႆႉ ပေႃးပိူၼ်ႈဢဝ်မၢၵ်ႇထၢၼ်ႇသႂ်ႇ ၸင်ႇၵွႆႈတူင်ႉ၊ ပေႃးဢမ်ႇသႂ်ႇမၢၵ်ႇထၢၼ်ႇၵေႃႈ ဢမ်ႇတူင်ႉ ၵႃႇတူၼ်းၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉၼႆႉ ပေႃးပိူၼ်ႈဢမ်ႇသင်ႇၵေႃႈဢမ်ႇႁဵတ်း၊ ၵူၼ်းမၢင်ၵေႃႉၼႆႉ ပေႃးပိူၼ်ႈၸႂ်ႉၵေႃႈဢမ်ႇႁဵတ်း။ ၼင်ႈပႂ်ႉၵႂၢမ်းသင်ႇ ၼင်ႈပႂ်ႉၵႂၢမ်းသင်ႇမဵဝ်းလဵဝ်၊ ပေႃးပိူၼ်ႈသင်ႇ ဢမ်ႇႁဵတ်းသင်၊ ယူႇၼင်ႈပႂ်ႉၵႂၢမ်းသင်ႇ ၼွၼ်းပႂ်ႉၵႂၢမ်းသင်ႇ ၵိၼ်ပႂ်ႉၵႂၢမ်းသင်ႇ။ ပေႃးႁဵတ်းၸိူင်ႉၼႆၼႆႉ ပဵၼ်ၵူၼ်းဢမ်ႇႁူႉၸၵ်းတူဝ်ၵဝ်ႇ။ ပေႃးဝႃႈၵူၼ်းႁူႉၸၵ်းတူဝ်ၵဝ်ႇ ဢၼ်ဝႃႈၼၼ်ႉ လူဝ်ႇလႆႈတူင်ႉတိုၼ်ႇ ထၢမ်ၶိုၼ်းတူဝ်ၵဝ်ႇယူႇတႃႇသေႇဝႃႈ တူဝ်ၵဝ်ႇၼႆႉ ဢသၢၵ်ႈ ဢမ်ႇၸႂ်ႈဝႃႈယူႇပဵၼ်သႅၼ်ပီ 300,000 ပီ 500,000 ပီၼႃႇ၊ မၼ်းၵေႃႈယူႇလႆႈယူႇ ဢသၢၵ်ႈ 100 ပီ မၢင်ၵေႃႉၵေႃႈ 120 130 150 ပီၵၼ်ၼၼ်ႉၼႃႇၼေႃႈ။ ၵူၼ်းမီးၵမ်ႈၵေႇၵူၺ်း တီႈယူႇလႆႈ 100 ပၢႆၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁူႉၸၵ်းတူဝ်ၵဝ်ႇ လူဝ်ႇထၢမ်တူဝ်ၵဝ်ႇဝႃႈ ၸဝ်ႈၵဝ်ႇၵိူတ်ႇမႃး ပုၼ်ႈၽွၼ်းၸဝ်ႈၵဝ်ႇ လူဝ်ႇႁဵတ်းသင်၊ ပုၼ်ႈၽွၼ်းၸဝ်ႈၵဝ်ႇ လူဝ်ႇႁဵတ်းၸိူင်ႉႁိုဝ်၊ ၼႃႈတီႈပုၼ်ႈၽွၼ်းၸဝ်ႈၵဝ်ႇၼႆႉ မီးဢီႈသင်၊ ႁႂ်ႈထၢမ်ၸဝ်ႈၵဝ်ႇယူႇတႃႇသေႇ။ ပေႃးႁဝ်းထၢမ်ၸဝ်ႈၵဝ်ႇ ႁဝ်းတေလႆႈၵႂၢမ်းတွပ်ႇၼႂ်းၸႂ်ႁဝ်း ၵူႈဝၼ်းၵူႈဝၼ်း။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈႁူႉၸၵ်းတူဝ်ၵဝ်ႇ လႄႈ ႁႂ်ႈပုၵ်းတိုၼ်ႇတူဝ်ၵဝ်ႇ၊ ႁႂ်ႈထၢမ်ၶိုၼ်းတူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇမီးပုၼ်ႈၽွၼ်းဢီႈသင်။ ပေႃးၸဝ်ႈၵဝ်ႇၶႂ်ႈမီးငိုၼ်း ၸဝ်ႈၵဝ်ႇၵေႃႈလူဝ်ႇဝူၼ်ႉ လူဝ်ႇထတ်းသၢင် လူဝ်ႇၶိုင်ပွင် လူဝ်ႇႁဵတ်းလွင်ႈၵၢၼ်ဢၼ်တေလႆႈငိုၼ်း။ ပေႃးၸဝ်ႈၵဝ်ႇၶႂ်ႈပဵၼ်ၵူၼ်း မီးပႃႇရမီႇ မီးဢမ်းၼၢတ်ႈ ၸဝ်ႈၵဝ်ႇၵေႃႈလူဝ်ႇတူၺ်းလိၵ်ႈၼမ်ၼမ် လူဝ်ႇဢၢၼ်ႇလိၵ်ႈၼမ်ၼမ်။ ၵွပ်ႈပိူဝ်ႈဝႃႈ လိၵ်ႈၼၼ်ႉ ပၼ်တၢင်းႁူႉၸဝ်ႈၵဝ်ႇ မႂ်ႇမႂ်ႇ ၵူႈဝၼ်းၵူႈဝၼ်း။ ပေႃးဝႃႈၸဝ်ႈၵဝ်ႇ ဢၢၼ်ႇလိၵ်ႈၵူႈဝၼ်းၵူႈဝၼ်း တၢင်းႁူႉမႂ်ႇမႂ်ႇၵေႃႈ တေၶဝ်ႈမႃးၵူႈဝၼ်းၵူႈဝၼ်း။ ပေႃးၸဝ်ႈၵဝ်ႇၶႂ်ႈပဵၼ်ၵူၼ်းၸိူင်ႉႁိုဝ်ၵေႃႈ ႁႂ်ႈႁဵတ်းၸိူင်ႉၼၼ်။ ပေႃးၸဝ်ႈၵဝ်ႇၶႂ်ႈပႆသဵၼ်ႈတၢင်းလႂ်ၵေႃႈ ဢမ်ႇမီးၽႂ်ႁၢမ်ႈၸဝ်ႈၵဝ်ႇလႆႈလေႃႈ။ ယူႇတီႈတူဝ်ၸဝ်ႈၵဝ်ႇ တေၸႂ်ႉႁႂ်ႈတူဝ်ၶိင်းၸဝ်ႈၵဝ်ႇ ၵႂႃႇသဵၼ်ႈတၢင်းၼၼ်ႉၵူၺ်း။ သဵၼ်ႈတၢင်းဢၼ်ၸဝ်ႈၵဝ်ႇပႆၼၼ်ႉ မီးၽွၼ်းလီတႃႇၸဝ်ႈၵဝ်ႇၸိူင်ႉႁိုဝ်၊ မီးထုၵ်ႇမႅၼ်ႈၸွမ်းတြႃး ဢၼ်ၽြႃးပဵၼ်ၸဝ်ႈႁဝ်းသွၼ်ဝႆႉယူႇႁႃႉ၊ ထုၵ်ႇမႅၼ်ႈၸွမ်းၼင်ႇ ၵၢင်ၸႂ်ပေႃႈႁဝ်းမႄႈႁဝ်းၶႂ်ႈပဵၼ်ယူႇႁႃႉ၊ ဢမ်ႇၼၼ်ၵေႃႈ မီးၽွၼ်းလီပုၼ်ႈတႃႇ ၸိူဝ်ႉၶိူဝ်းၸဝ်ႈၵဝ်ႇ လႄႈ ပေႃႈမႄႈပီႈၼွင်ႉၸဝ်ႈၵဝ်ႇယူႇႁႃႉ၊ ဢမ်ႇၼၼ်ၵေႃႈ ပၼ်ၽွၼ်းလီတႃႇၽႅၼ်ႇလိၼ်ၸဝ်ႈၵဝ်ႇယူႇႁႃႉ ၸိူဝ်းၼႆႉ လူဝ်ႇလႆႈတင်ႈၵႂၢမ်းထၢမ် ႁႂ်ႈထၢမ်ၶိုၼ်းတူဝ်ၸဝ်ႈၵဝ်ႇၼေႃႈ။ ပေႃးထၢမ်ၶိုၼ်းတူဝ်ၸဝ်ႈၵဝ်ႇ ႁဝ်းတေလႆႈၵႂၢမ်းတွပ်ႇမၼ်း ဢၼ်ၼႂ်းၸႂ်ၸဝ်ႈၵဝ်ႇယူႇ။ ပဵၼ်တူၼ်ႈမႆႉ တူၼ်ႈမႆႉၼႆႉ ၶဝ်ယင်းမီးတၢင်းႁူႉ လိူဝ်ၵူၼ်းႁဝ်းၶႃႈဢေႃႈ။ ပေႃးဝႃႈတူၼ်ႈမႆႉၼႆႉ ႁူမ်ႈၶဝ် ႁႄႉၵင်ႈလႅတ်ႇ သင်ဝႃႈလႅတ်ႇမႆႈ တူၼ်ႈမႆႉမၢင်တူၼ်ႈ ဝူဝ်းၵႂၢႆးလႆႈၵႂႃႇၼင်ႈလိုဝ်ႈႁိူဝ်ႉတႂ်ႈမၼ်းႁူမ်ႈ၊ တူၼ်ႈမႆႉမၢင်တူၼ်ႈ ၵူၼ်းႁဝ်းလႆႈၵႂႃႇလိုဝ်ႈႁူမ်ႈမၼ်း ပၼ်တၢင်းၵတ်းယဵၼ်။ ၵွပ်ႈပိူဝ်ႈႁႄႉလွင်ႈလႅတ်ႇမႆႈ ပၼ်ႁႂ်ႈႁဝ်းလႆႈၵတ်းယဵၼ်။ တူၼ်ႈမႆႉၶဝ်ႁဵတ်းၵၢၼ် ဢဝ်ႁၢၵ်ႈၶဝ်ၸီးလူင်းၵႂႃႇၼႂ်းလိၼ် ပုၼ်ႈတႃႇလႆႈၵိၼ်ၼမ်ႉ ပုၼ်ႈတႃႇလႆႈဢႃႁၢၼ် လဵင်ႉႁႂ်ႈတူၼ်ႈမႆႉယႂ်ႇၶိုၼ်ႈမႃးၼၼ်ႉ ႁၢၵ်ႈၶဝ်ၵေႃႈဢမ်ႇယူႇလၢႆ သိုပ်ႇၸီးၵႂႃႇၼႂ်းလိၼ်တိၵ်းတိၵ်း သမ်ႉပေႃးလႆႈထၢတ်ႈဝီႇတႃႇမိၼ်ႇ ဢၼ်မီးၼႂ်းလိၼ်ၵူႈမဵဝ်းသေ လႆႈၼမ်ႉၶိုၼ်ႈမႃး လဵင်ႉတူၼ်ႈမၼ်းယႂ်ႇ။ ၵွပ်ႈပိူဝ်ႈတူၼ်ႈမႆႉႁဵတ်းၵၢၼ် ၵူႈၶိင်ႇၵူႈယၢမ်းလႄႈ ၸင်ႇဝႃႈတူၼ်ႈမႆႉတူၼ်ႈယႂ်ႇ မႂ်မၼ်းၶဵဝ် ၵၢၼ်ႈမၼ်းႁၢင်ႈလီ မီးမွၵ်ႇမီးမၢၵ်ႇၶိုၼ်ႈမႃး။ တူၼ်ႈမႆႉၶဝ်ၼႆႉ ႁဵတ်းၵၢၼ်ၼမ်လိူဝ်ၵူၼ်းႁဝ်း တင်းဝၼ်းတင်းၶိုၼ်း။ ၶဝ်ဢဝ်ႁၢၵ်ႈၶဝ် ၸီးလူင်းၵႂႃႇၼႂ်းလိၼ်သေ လႆႈၸုပ်ႇဢဝ် ထၢတ်ႈၼႂ်းလိၼ် မႃးလဵင်ႉတီႈတူၼ်ႈမႆႉ၊ တူၼ်ႈမႆႉၸင်ႇၵွႆႈယႂ်ႇသုင် မီးမွၵ်ႇမီးမၢၵ်ႇမီးမႂ်မႃး မီးႁူမ်ႈပၼ်ႁဝ်းလႆႈယူႇၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် တူၼ်ႈမႆႉၶဝ်ယင်းၶတ်းၸႂ် ပုၼ်ႈတႃႇယိုတ်ႈယႂ်ႇ တူၼ်ႈယႂ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းပဵၼ်ၵူၼ်း ပေႃးႁဝ်းပဵၼ်ၵူၼ်း ႁဝ်းၵေႃႈလူဝ်ႇလီ ထၢမ်ၶိုၼ်းတူဝ်ၵဝ်ႇ ၵူႈဝၼ်းၵူႈဝၼ်းၶႃႈၼေႃႈ။ ၼင်ႇႁိုဝ် ႁဝ်းတေလႆႈပူၵ်းပွင်တူဝ်ၵဝ်ႇ ၶိုၼ်ႈယႂ်ႇ မိူၼ်ၼင်ႇတူၼ်ႈမႆႉၶႃႈၼေႃႈ။ ၵူၼ်းႁဝ်းၶႃႈ ပေႃးဢမ်ႇမီးတၢင်းၶတ်းၸႂ် ပေႃးယူႇလၢႆပႂ်ႉပိူၼ်ႈသင်ႇ ၸင်ႇၵွႆႈႁဵတ်း၊ ယူႇလၢႆပႂ်ႉပိူၼ်ႈၸႂ်ႉ ၸင်ႇၵွႆႈႁဵတ်း ပေႃးၼႆၸိုင် တၢင်းလၵ်းႁဝ်းယင်းဢမ်ႇပဵင်းတူၼ်ႈမႆႉ၊ တူၼ်ႈမႆႉၼၼ်ႉ ယင်းလၵ်းလိူဝ်ႁဝ်းၵွၼ်ႇ။ ဢဝ်ၶႃႈ မီးသၢႆၶဝ်ႈမႃး ၵေႃႈ ၵႂၢမ်းႁၢင်ႈႁႅၼ်းဝႆႉတႄႉ မီးယူႇႁႃႈႁူၵ်းၶေႃႈ ၵူၺ်းၵႃႈ မီးသၢႆၶဝ်ႈမႃး ၵေႃႈယွၼ်းလၢတ်ႈထႅင်ႈႁေသၢမ်ၶေႃႈၵေႃႈ တေဢမ်ႇပေႃးလၢတ်ႈယၢဝ်းဢႃႈ ဢၼ်ၼႃႇ ပီႈၼွင်ႉမႃးပႂ်ႉၼေႃႈ။ ၶေႃႈထီႉၼိုင်ႈ ႁႂ်ႈထၢမ်တူဝ်ၵဝ်ႇ လႄႈ ႁူႉၸၵ်းတူဝ်ၵဝ်ႇ၊ ယဝ်ႉၵေႃႈ ႁႂ်ႈပူၵ်းပွင်တူဝ်ၵဝ်ႇ။ တူဝ်ၵဝ်ႇၼႆႉ ဢမ်ႇမီးၽႂ်ၸႂ်ႉၸဝ်ႈၵဝ်ႇလႆႈ။ ၸဝ်ႈၵဝ်ႇတေပႆသဵၼ်ႈတၢင်းလႂ်ၼႆ ယူႇတီႈၸႂ်ၸဝ်ႈၵဝ်ႇၵူၺ်း။ ပေႃးဝႃႈၸဝ်ႈၵဝ်ႇႁၼ်ဝႃႈ ဢၼ်လႂ်မီးၽွၼ်းလီတႃႇဝၢၼ်ႈမိူင်း၊ ဢၼ်လႂ်မီးၽွၼ်းလီတႃႇၸိူဝ်ႉၸၢတ်ႈၸဝ်ႈၵဝ်ႇ၊ ဢၼ်လႂ်လႄႈမႅၼ်ႈၸွမ်းတြႃး၊ ဢၼ်လႂ်လႄႈပေႃႈႁဝ်းမႄႈႁဝ်းၵျိူၵ်ႈ၊ ဢၼ်လႂ်လႄႈတြႃးၽြႃးပဵၼ်ၸဝ်ႈသင်ႇသွၼ်ဝႆႉ မႅၼ်ႈၸွမ်း ပေႃးၼႆၵေႃႈ ႁဵတ်းတိၵ်းတိၵ်းၼႃႇ သိုပ်ႇႁဵတ်းၵႂႃႇ။ ၵူၺ်းၵႃႈ သင်ဝႃႈ ႁဝ်းလႆႈၶၢမ်ႇပိူၼ်ႈ ၸႂ်ႉႁဝ်း မၼ်းဢမ်ႇၸွမ်းတြႃး၊ ဢၼ်ႁဝ်းႁဵတ်းၼႆႉ တေသုမ်းၶၢဝ်းယၢမ်းလၢႆလၢႆၵူၺ်း၊ ထဝ်ႈလၢႆလၢႆၵူၺ်း။ ပေႃးႁဝ်းထဝ်ႈမႃး ပိူၼ်ႈၵေႃႈဢမ်ႇတူၺ်းႁဝ်း၊ ပေႃးႁဝ်းပဵၼ်သင်မႃး ပိူၼ်ႈၵေႃႈဢမ်ႇၸွႆႈႁဝ်းလႆႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းၵေႃႈလူဝ်ႇလိူၵ်ႈသဵၼ်ႈတၢင်းမႂ်ႇ ဢွၵ်ႇႁၢင်ႇ ဢၼ်ႁဝ်းတိုၵ်ႉၶမ်ဝႆႉယူႇၼႂ်းမၼ်း။ ပေႃးႁဝ်းတေသိုပ်ႇၶမ်ယူႇၼႂ်းမၼ်းၸိူင်ႉၼၼ် ႁဝ်းၵေႃႈတေသုမ်းၶၢဝ်းယၢမ်း။ ၵူၼ်းဢၼ်ၶမ်ယူႇၼႂ်းဢမ်ႇၼၢတ်ႈ လပ်းသိင်ႇ ပေႃးၼႆၸိုင် တေသုမ်းၶၢဝ်းယၢမ်းသေ ပေႃးထဝ်ႈမႃးၵေႃႈ ႁဝ်းၵေႃႈတေလႆႈၼႅင်ၸႂ်ဝႃႈ သင်တႃႉ သင်ၼၼ် ၼႃႇ။ ပေႃးဝႃႈ သင်တႃႉ သင်ၼၼ်ၼႆ မၼ်းတူၵ်းလိုၼ်းဢႃႉ မၼ်းတူၵ်းလိုၼ်းဢႃႉ။ မိူဝ်ႈပူၼ်ႉမႃး 30 ပီ ႁဝ်းမီးႁႅင်း၊ မိူဝ်ႈပူၼ်ႉမႃး 40 ပီ ဢဵၼ်ႁႅင်းႁဝ်းတဵမ်ထူၼ်ႈ ၼႃႇ ႁဝ်းၵႂႃႇတၢင်းလႂ်ၵေႃႈလႆႈ။ ပေႃးထႅင်ႈ 50 ပီတၢင်းၼႃႈ ႁႅင်းႁဝ်းၵေႃႈဢမ်ႇတဵမ်ထူၼ်ႈဢႃႉ။ ၸႂ်ႁဝ်းတႄႉ တိုၵ်ႉဝႃႈ သင်တႃႉႁဵတ်းၼၼ် သင်ၼၼ်ႁဵတ်းၼၼ်ၼႆ တေပဵၼ်ၼၼ်ၼႆ ႁဝ်းၵေႃႈဝူၼ်ႉလႆႈယူႇ။ မိူဝ်ႈႁဝ်းဝူၼ်ႉလႆႈ မၼ်းၵေႃႈမိူၼ်ၵၢင်ဝၼ်းၶႃႈ။ ၵၢင်ဝၼ်းၼႆႉ ပေႃးဢွၵ်ႇယဝ်ႉ ၵွင်ႈၶိုၼ်ႈ၊ ပေႃးၶိုၼ်ႈယဝ်ႉ ၵွင်ႈတဵင်ႈ၊ ပေႃးတဵင်ႈယဝ်ႉ ၵွင်ႈၸၢႆႉ၊ ပေႃးၸၢႆႉၵေႃႈ လူဝ်ႇတူၵ်း။ မၼ်းပဵၼ်သၽႃႇဝ။ ၵူၼ်းႁဝ်းၶႃႈ ပေႃးဝႃႈလႆႈယူႇတီႈလႂ်လႄႈ ဢမ်ႇမီးၽွၼ်းလီ ဢမ်ႇပၼ်ၽွၼ်းလီ ၵေႃႈလူဝ်ႇလိူၵ်ႈႁႃသဵၼ်ႈတၢင်း ဢၼ်မီးၽွၼ်းလီ ဢၼ်ပၼ်ၽွၼ်းလီ။ ပေႃးဝႃႈ ႁဝ်းၶႃႈပဵၼ်တႆး ႁဝ်းၶႃႈယူႇမိူင်းတႆး ႁဝ်းၶႃႈမီးပုၼ်ႈၽွၼ်း လူဝ်ႇႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း မိူင်းတႆးႁဝ်း ႁႂ်ႈလႆႈပဵၼ် ၵိူတ်ႇမႃးတွပ်ႇၵုင်ႇၵျေးၸူး ၽႅၼ်ႇလိၼ်ၵိူတ်ႇမိူင်းႁဝ်း။ သင်ႁဝ်းသမ်ႉၵႂႃႇယူႇမႅၼ်ႈ ၼႂ်းၵႄႈသိုၵ်းမၢၼ်ႈၼႆၵေႃႈ ႁဝ်းဝႃႈလၢတ်ႈပုင်ၼေႃႈ။ ပေႃးယူႇၸွမ်းမၢၼ်ႈၼႆ ႁဝ်းတေထဝ်ႈလၢႆလၢႆ ႁဝ်းတေထဝ်ႈလၢႆလၢႆ ႁဝ်းတေသုမ်းၶၢဝ်းယၢမ်းၵႂႃႇလၢႆလၢႆ။ ၵွပ်ႈပိူဝ်ႈဝႃႈ ၸဵမ်မိူဝ်ႈပၢၼ်ၸဝ်ႈႁေႃၶမ်းလႄႈ ထိုင်ပၢၼ်ၸဝ်ႈၾႃႉမႃး မၢၼ်ႈၶဝ်ဢမ်ႇတွၼ်ႉႁၵ်ႉတႆးသေပွၵ်ႈ လႄႈ ၶဝ်ဢမ်ႇတွၼ်ႉၸွႆႈတႆးႁဝ်းသေပွၵ်ႈ။ ၶဝ်ၵေႃႈပဵၼ်မိူင်းၼိုင်ႈ ႁဝ်းၵေႃႈပဵၼ်မိူင်းၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမီးယူႇၼႂ်းၶဝ် ႁဝ်းၵေႃႈလူဝ်ႇဢွၵ်ႇမႃးၸူးတႆးႁဝ်း မႃးယူႇၸွမ်းတႆးႁဝ်း ႁႂ်ႈလႆႈႁဵတ်းပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း မိူင်းတႆးႁဝ်း ႁႂ်ႈၶိုၼ်ႈယႂ်ႇ။ သင်ဝႃႈႁဝ်းသမ်ႉလႆႈယူႇၼႂ်းမိူင်းတႆး ပေႃးၼႆၵေႃႈ ႁဝ်းၵေႃႈယူႇ ႁဵတ်းႁႂ်ႈဝၢၼ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် ၼႃႇ၊ ႁဵတ်းႁႂ်ႈတႃႇၸိူဝ်ႉၸၢတ်ႈႁဝ်း ၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းဢမ်ႇႁဵတ်း ပေႃးၼႆၸိုင် ပေႃးႁဝ်းတၢႆၵႂႃႇ ဝိၺိၺ်ႇၶၼ်ငဝ်းၼၼ်ႉ တေလႆႈၵႂႃႇႁူပ်ႉ ၸိူဝ်ႉၶိူဝ်းႁဝ်း ပူႇႁဝ်း ၵႂႃႇလႆႈၵႂႃႇႁွတ်ႈတီႈၸဝ်ႈသိူဝ်ၶၢၼ်ႇၾႃႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်တႆးႁဝ်း ပႂ်ႉဝႆႉဝႃႈ ၵိူတ်ႇမႃးမိူင်းတႆးၼႆႉ သူႁဵတ်းၵၢၼ်ဢီႈသင်ပုၼ်ႈတႃႇတႆးလႃႇၼႆ။ ပေႃးဝႃႈဢမ်ႇလႆႈသင်ၶႃႈ ဢမ်ႇလႆႈၸွႆႈသင် ပေႃးၼႆၸိုင် သမ်ႉတေၵႂႃႇတုၵ်ႉၶ ၵႂႃႇၺႃးတၢမ်ႇၼႃႇ။ ပေႃးပိူဝ်ႈဝႃႈ ဝူတ်ႈတြႃးမၼ်းပႄႉ ပေႃးႁဝ်းႁဵတ်းၽွၼ်းလီ ပေႃးၼႆၸိုင် ပိူၼ်ႈၵေႃႈတေသူင်ႇပၼ်ႁဝ်း လႆႈၵႂႃႇၵိူတ်ႇတီႈပေႃႈလီ မႄႈလီ လႆႈမီးၸိူဝ်ႉၶိူဝ်းလီ ပီႈၼွင်ႉလီ သြႃႇသမႃးလီ လႆႈၵႂႃႇၵိူတ်ႇတီႈၵူၼ်းလီၵူၼ်းမျၢတ်ႈ။ သင်ဝႃႈႁဝ်းပဵၼ်ၵူၼ်းဢမ်ႇႁဵတ်းၵၢၼ်လီ ပေႃးၼႆၵေႃႈ ပိူၼ်ႈၵေႃႈတေပၼ်တၢမ်ႇႁဝ်း တူၵ်းငရၢႆးမိူၼ်ၵၼ်။ ဢမ်ႇၸႂ်ႈဝႃႈ ပေႃးတၢႆယဝ်ႉတေယဝ်ႉ ဢမ်ႇယဝ်ႉၼႃႇ။ ပေႃးဝႃႈသၽႃႇဝၼႂ်းလေႃးၵၼႆႉ ပေႃးတၢႆယဝ်ႉၵေႃႈ ၶိုၼ်းၵိူတ်ႇပဵၼ်ၵူၼ်း၊ ပေႃးတၢႆယဝ်ႉၵေႃႈ ၶိုၼ်းၵိူတ်ႇပဵၼ်ၵူၼ်း ၸိူင်ႉၼႆ 500 ပီ 500 ၸၢတ်ႈ ၵိူတ်ႇမႃးပဵၼ်ၵူၼ်း 500 ၸၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေထၢင်ႇဝႃႈ ၽႂ်ဢမ်ႇႁူႉၼႃႇ ၽႂ်ဢမ်ႇႁူႉ။ ၶႃႈႁဝ်းဢမ်ႇလၢတ်ႈၵႂၢမ်းတႆးဢႃႉ ၶႃႈတေလၢတ်ႈၵႂၢမ်းပိူၼ်ႈၵူၺ်း။ ဢၼ်ၼၼ်ႉသမ်ႉ ပေႃးထိုင်တၢႆၵႂႃႇ ဝိၺိၺ်ႇၼၼ်ႉသမ်ႉ လႆႈၵႂႃႇၶိုၼ်းၸူးတႆးယူႇလီဢႃႉၼႃႇ၊ လႆႈၵႂႃႇလၢတ်ႈၵႂၢမ်းတႆးယူႇလီဢႃႉ။ မၼ်းဢမ်ႇလွတ်ႈၵႂႃႇတၢင်းလႂ်။ ၵွပ်ႈပိူဝ်ႈဝႃႈ ၵိူတ်ႇၼႂ်းမိူင်းတႆးၵေႃႈ တေလႆႈႁဵတ်းတႃႇၽႅၼ်ႇလိၼ်မိူင်းတႆး ႁႂ်ႈၶိုၼ်ႈယႂ်ႇမႂ်ႇသုင်၊ တေလႆႈႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ၼၼ်ႉၵူၺ်း မၼ်းၸင်ႇၵွႆႈမႅၼ်ႈ။ ပေႃးႁဝ်းဝႃႈ ၵိူတ်ႇပဵၼ်မိူင်းတႆးယဝ်ႉ ၵိူတ်ႇၼႂ်းမိူင်းတႆးယဝ်ႉ ႁဝ်းဢမ်ႇလၢတ်ႈၵႂၢမ်းတႆးၼႆတႄႉ ပဵၼ်ဝူတ်ႈၼႃႇ၊ မီးဝူတ်ႈ မီးဝူတ်ႈၶႃႈ။ ဝူတ်ႈမၼ်းပႄႉႁေပွၵ်ႈၼႃႇ။ ၵမ်ႈၽွင်ႈၼႆႉတုၵ်ႉၶ ၵမ်ႈၽွင်ႈၼႆႉၵျေႃႇ ယွၼ်ႉဝႃႈၶဝ်ႁဵတ်းဝႆႉဢမ်ႇမိူၼ်ၵၼ်။ ပေႃးၵိူတ်ႇမႃးၵေႃႈ လႆႈၸၢမ်ႇၸေးၸိမ်ႇၶျၢမ်းသႃႇ မၼ်းဢမ်ႇမိူၼ်ၵၼ်။ လွင်ႈႁဵတ်း တၢင်းႁဵတ်းၸဝ်ႈၵဝ်ႇၼၼ်ႉ ႁဵတ်းလီၵေႃႈတေလႆႈလီ ႁဵတ်းႁၢႆႉၵေႃႈတေလႆႈႁၢႆႉ။ ပုၼ်ႈၽွၼ်းၵေႃႈမိူၼ်ၵၼ်ဢႃႈ။ ပုၼ်ႈၽွၼ်းၼႆႉ ပေႃးႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈယဝ်ႉၼႆ ႁဝ်းတေလႆႈဝႃႈ ႁဝ်းလႆႈႁဵတ်းဢႃႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း၊ ႁဝ်းလႆႈတွပ်ႇၵုင်ႇၵျေးၸူး ၽႅၼ်ႇလိၼ်မိူင်းႁဝ်းယဝ်ႉ ႁဝ်းၵေႃႈတေဢမ်ႇမီးဝူတ်ႈ။ ပေႃးႁဝ်းဢမ်ႇလႆႈႁဵတ်း မၼ်းၵေႃႈတေမီးဝူတ်ႈ မၼ်းတိုၼ်းတေလႆႈႁဵတ်းဢႃႈ။ ပေႃးတၢႆၸၢတ်ႈၼိုင်ႈ ဢမ်ႇလႆႈႁဵတ်းၵေႃႈ ထႅင်ႈၸၢတ်ႈၼိုင်ႈ တိုၼ်းတေလႆႈႁဵတ်း မၼ်းဝႄႈဢမ်ႇလွတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် သင်တႃႇဝႃႈ ႁဵတ်းႁႂ်ႈလႆႈပေႇ တွပ်ႇၵုင်ႇၵျေးၸူးႁေလႃႈၼႆ ဢဝ်တၢင်းႁူႉႁဝ်းသေလႆႈႁဵတ်း။ မၢင်ၵေႃႉ သုမ်းငိုၼ်းသုမ်းၶမ်း သုမ်းႁိူၼ်းသုမ်းယေး သုမ်းတီႈလိၼ် ပဵၼ်ၵူၼ်းၸႂ်တူၵ်းသေလႄႈဝႃႈ မူတ်းယဝ်ႉ သဵင်ႈယဝ်ႉ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၼႃႇ၊ ဢဝ်ၸႂ်ဢူၼ်ႈဢွၼ်ႇၵႂႃႇ။ ဢၼ်ၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈမဵဝ်းမၼ်း၊ မၼ်းပဵၼ်တၢင်းၽိတ်းၸဝ်ႈၵဝ်ႇၵူၺ်း။ မၼ်းဢမ်ႇၸႂ်ႈတၢင်းၽိတ်းပိူၼ်ႈ၊ မၼ်းပဵၼ်တၢင်းၽိတ်းၸဝ်ႈၵဝ်ႇ။ ပေႃးဝႃႈ သမ်ႉပေႉဝႃႈ သုမ်းႁိူၼ်း သုမ်းတီႈလိၼ် သုမ်းတီႈယူႇ သုမ်းငိုၼ်းၶမ်း သုမ်းၵူႈမဵဝ်းၵေႃႈယဝ်ႉ ယႃႇပေၸႂ်တူၵ်း ယႃႇပေၸႂ်ပိူင်ႈ ယႃႇပေၸႂ်လဵၵ်ႉ။ ၵွပ်ႈပိူဝ်ႈဝႃႈ ပိင်ႇၺႃႇႁဝ်း တိုၵ်ႉတေဢမ်ႇသုမ်း၊ ပိင်ႇၺႃႇႁဝ်း ၺၢၼ်ႇႁဝ်း တိုၵ်ႉမီးယူႇၼႂ်းဢွၵ်းဢေႃႁဝ်း။ ႁိူၼ်းႁဝ်းသုမ်းၵႂႃႇ ႁဝ်းၵေႃႈႁႃလႆႈထႅင်ႈ၊ လိၼ်ႁဝ်းသုမ်းၵႂႃႇ ႁဝ်းၵေႃႈႁႃလႆႈထႅင်ႈ၊ ငိုၼ်းႁဝ်းသုမ်းၵႂႃႇ ႁဝ်းၵေႃႈႁႃလႆႈထႅင်ႈ။ ႁဝ်းလူဝ်ႇပူၵ်းထၢတ်ႈၸႂ်ႁႅင်းၸႂ်ႁဝ်း ႁႂ်ႈႁူႉၸၵ်းတူဝ်ၵဝ်ႇဝႃႈ မိူဝ်ႈၵိူတ်ႇမႃး ပေႃႈမႄႈႁဝ်းလဵင်ႉယႂ်ႇ၊ မီးၵုင်ႇပေႃႈမႄႈၵေႃႈ ယႂ်ႇလိူဝ်ပိူၼ်ႈ။ ပေႃးၸိူင်ႉၼၼ် မိူဝ်ႈၵွၼ်ႇၵေႃႈ ပႆႇမီးၵေႃႈ ႁဵတ်းႁႃႁႃ ႁႂ်ႈလႆႈမီးမႃးၵူၺ်း။ မိူဝ်ႈလဵဝ်သုမ်းၵႂႃႇ တေလႆႈၶိုၼ်းမီးမႃးထႅင်ႈၵူၺ်း။ တင်ႈတႄႇၼႆႉၵေႃႈ ယႃႇႁႂ်ႈသုမ်းထႅင်ႈ၊ ႁဝ်းလူဝ်ႇလႆႈသတိ၊ ႁဝ်းလူဝ်ႇမီးသမႃႇထိ၊ လူဝ်ႇမီးပိင်ႇၺႃႇ၊ လူဝ်ႇလႆႈသတိလိူဝ်ၵဝ်ႇ လႄႈ ၶတ်းၸႂ်လိူဝ်ၵဝ်ႇ ၵႃႈၼၼ်ႉၵူၺ်း၊ မၼ်းၵေႃႈတေမီးမႃးၼမ်လိူဝ်ၵဝ်ႇယူႇ။ ပေႃးႁဝ်းပူၵ်းထၢတ်ႈၸႂ်ႁဝ်း ၵႅၼ်ႇၶႅင်ယူႇတႃႇသေႇ ယၢမ်ႈယိၼ်း ၵူၼ်းၵေႃႉ မၼ်းလႆႈတိုၵ်းသိုၵ်းႁႂ်ႈလႆႈၶႅၼ်ပုတ်းၵႂႃႇ၊ မၼ်းဝႃႈ ဢမ်ႇပဵၼ်သင် ၶႅၼ်ပုတ်းၵေႃႈ ၶႅၼ်တႆးၵေႃႉၵေႃႈ တိုၵ်ႉမီးတင်းၼမ်၊ တႃၵဝ်ၵေႃႈ တိုၵ်ႉလီယူႇ၊ ဢွၵ်းဢေႃၵဝ်ၵေႃႈ တိုၵ်ႉလီယူႇ၊ ၵဝ်တေၸႂ်ႉဢွၵ်းဢေႃၵဝ် ၸႂ်ႉတႃၵဝ်ႁေ လၢတ်ႈတႆးၵေႃႉၵေႃႈ ယိုဝ်းပၼ်ၵူၺ်း၊ ၵဝ်တေဢဝ်ၶႅၼ်တႆးၵေႃႉၵေႃႈ ယိုဝ်းၵူၺ်း။ မၼ်းၵေႃႈႁဵတ်းသိုၵ်း တေႃႇပေႃးထဝ်ႈ တေႃႇပေႃးတၢႆ၊ ၵွပ်ႈဝႃႈ ႁႅင်းၸႂ်မၼ်းတဵမ်ပၢၵ်ႇ။ ပဵၼ်ႁိုဝ်ၵေႃႈယဝ်ႉၼႃႇ ၵူၼ်းႁဝ်းၶႃႈ မၼ်းလူဝ်ႇမီးထၢတ်ႈၸႂ်ၵႅၼ်ႇၶႅင် ထၢတ်ႈၸႂ်မၼ်ႈၵိုမ်း ပူၵ်းတူဝ်ၵဝ်ႇႁႂ်ႈတိုၼ်ႇ ႁူႉၸၵ်းတူဝ်ၵဝ်ႇ ဝႃႈတူဝ်ၵဝ်ႇမီးၵႃႈၶၼ်လိူဝ်ပိူၼ်ႈ၊ တူဝ်ၵဝ်ႇပဵၼ်ၵူၼ်းထွတ်ႈၵူၼ်းမျၢတ်ႈ၊ ၵိူတ်ႇမႃးပဵၼ်ၵူၼ်းၼႆႉ ပဵၼ်ၵူၼ်းထွတ်ႈၵူၼ်းမျၢတ်ႈၼႃႇ။ တူဝ်ၵဝ်ႇၵေႃႈ တေႁဵတ်းၸွမ်း သဵတ်ႈၸႃႇတြႃး ဢမၢၼ်ႇတြႃးသေ ၸုၵ်းၼိူဝ်ၽၢႆႇတြႃး ဢၼ်မၼ်ႈမႅၼ်ႈသေလႄႈ တေႃႇသူႈ ၽဝၸၢတ်ႈပၢၼ်ၵႂႃႇ ပုၼ်ႈတႃႇၶိုၼ်ႈယႂ်ႇ ပုၼ်ႈတႃႇယူႇလွတ်ႈၼႆႉ ပေႃးႁဝ်းမီးထၢတ်ႈၸႂ် ႁႅင်းၸႂ် ဢၼ်ၵႅၼ်ႇၶႅင် မၼ်ႈၵိုမ်း ဢမ်ႇႁိူင်းဢမ်ႇၵိူင်း ပေႃးၼႆ ႁဝ်းႁဵတ်းသင်ၵေႃႈ ႁဝ်းၵေႃႈပေႉပိူၼ်ႈလႆႈ။ ၶေႃႈထီႉသွင် ယိူၼ်ႉဝႆႉၵွၼ်ႇ။ ၶေႃႈထီႉသွင် ယိူၼ်ႉဝႆႉၵွၼ်ႇ။ ပေႃးႁူပ်ႉၺႃးဢီႈသင်ၵေႃႈယဝ်ႉ ပေႃးၵိုင်ႉၵၢင်ႉၼႆ ပေႃးၵိုင်ႉၵၢင်ႉ ၸၢင်ႈပလၢတ်ႈ ဢမ်ႇၼၼ်ၵေႃႈ ၸၢင်ႈလူမ်ႉ ဢမ်ႇၼၼ်ၵေႃႈ ၸၢင်ႈလုၼ်ႈၼႃႇ၊ ၸၢင်ႈလူမ်ႉ ၸၢင်ႈလုၼ်ႈ။ ပေႃးလူမ်ႉ ၵွပ်ႈပိူဝ်ႈႁဝ်းဢမ်ႇသတိ၊ ပေႃးလုၼ်ႈ မၼ်းၵေႃႈဢဝ်ၶိုၼ်းဢမ်ႇလႆႈၼႃႇ။ လူဝ်ႇလႆႈမီးသတိၵွၼ်ႇ၊ ႁူပ်ႉၺႃးသင်ၵေႃႈ ႁႂ်ႈယိူၼ်ႉသေဝႆႉၵွၼ်ႇ၊ ယိူၼ်ႉသေဝႆႉ ဝႆႉသတိ။ မိူဝ်ႈမီးသတိယဝ်ႉၼႆ ပေႃးႁဝ်းမီးသတိ ႁဝ်းတေမီးပိင်ႇၺႃႇ၊ ပေႃးႁဝ်းမီးပိင်ႇၺႃႇ ႁဝ်းဝူၼ်ႉလႆႈသဵၼ်ႈတၢင်း ဢၼ်မၢၼ်ႇမႅၼ်ႈယဝ်ႉ ၸိုဝ်ႈၸႂ်ႈယဝ်ႉ ႁဝ်းၸင်ႇၵွႆႈတတ်းသိၼ်ၸႂ် ႁဵတ်းလွင်ႈလႂ်ၵေႃႈ တေဢမ်ႇပိူင်ႈ။ မိူဝ်ႈထူပ်းၺႃးသင်ၵေႃႈယဝ်ႉ ႁႂ်ႈယိူၼ်ႉဝႆႉၵွၼ်ႇ၊ ၵွႆႈႁႃသဵၼ်ႈတၢင်း ၸႂ်ႉပိင်ႇၺႃႇ ႁႃသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ ၸႂ်ႉပိင်ႇၺႃႇသေႁဵတ်းၵၢၼ် ႁဝ်းတေလႆႈဢွင်ႇပေႉၼိူဝ်မၼ်း။ ၶေႃႈထီႉသၢမ် ယႃႇၵိုင်ႉၵၢင်ႉလၢတ်ႈ။ ၶေႃႈထီႉသၢမ် ယႃႇၵိုင်ႉၵၢင်ႉလၢတ်ႈ။ တူၺ်းပၼ်မၢႆၾူင်းဢိတ်းၼိုင်ႈၼႆၼေႃႈ။ ယွၼ်းမႃးၵေႃႈ တူၺ်းပၼ်ၵေႃႈလႆႈ 09266276034 ဢၼ်ၼႆႉဢမ်ႇလီၶႃႈ။ 097787562203 ဢၼ်ၼႆႉၵေႃႈဢမ်ႇလီၶႃႈၼေႃႈ။ 0949592461 ဢၼ်ၼႆႉလီၶႃႈ။ ဢေႃႈ ၸႂ်ႉ 0949592461 ဢၼ်ၼႆႉလီၶႃႈၼႃႇ လီၵူႈမဵဝ်းၶႃႈ။ မိူဝ်ႈၵႆႈထိုင် ၶေႃႈထီႉသၢမ်ၼႃႇ ယႃႇၵိုင်ႉၵၢင်ႉ ယႃႇၵိုင်ႉၵၢင်ႉ ႁဵတ်းသင်ၵေႃႈ ယႃႇၵိုင်ႉၵၢင်ႉၼႃႇ။ ပေႃးႁဝ်းၵိုင်ႉၵၢင်ႉ ၸၢင်ႈၽိတ်းပိူင်ႈၼႃႇ။ ပေႃးႁဝ်းၵိုင်ႉၵၢင်ႉၼႆ ၸၢင်ႈၽိတ်းပိူင်ႈ။ ဢမ်ႇဝႃႈတေႁူပ်ႉၺႃးၸိူင်ႉႁိုဝ်ၵေႃႈယဝ်ႉ ႁႂ်ႈလႆႈသတိၵွၼ်ႇ။ ဢမ်ႇဝႃႈပိူၼ်ႈတေထၢမ်ၸိူင်ႉႁိုဝ်ၵေႃႈယဝ်ႉ ႁႂ်ႈလႆႈသတိၵွၼ်ႇ။ ပေႃးမီးသတိ တေဢမ်ႇပိူင်ႈ။ ပေႃးႁဝ်းဢမ်ႇမီးသတိ ႁဝ်းတေပိူင်ႈ။ ပေႃးမၢၼ်ႈလၢတ်ႈတေႃႇႁဝ်းၼႆၵေႃႈ ဝႃႈသင်ယင်းဢမ်ႇႁူႉတီႈပွင်ႇမၼ်းၼႃႇ။ ပေႃးႁဝ်းဝႃႈ ႁွၵ်ႉၵႄႉ ႁွၵ်ႉၵႄႉ ႁွၵ်ႉၵႄႉၼႆ ႁဝ်းတေသုမ်းပိူၼ်ႈတိၵ်းတိၵ်းဢႃႈ။ ပေႃးဝႃႈၵူၼ်းထႆးလၢတ်ႈတေႃႇႁဝ်းၵေႃႈယဝ်ႉ ပိူၼ်ႈလၢတ်ႈသင်ယင်းဢမ်ႇႁူႉတီႈပွင်ႇဝႃႈ ၶပ်ႉ ၶပ်ႉ ၶပ်ႉတိၵ်းတိၵ်း ၶပ်ႉတိၵ်းတိၵ်းၵေႃႈ ပဵၼ်ၶႃႈပိူၼ်ႈတိၵ်းတိၵ်းဢႃႈ။ ပေႃးၵူၼ်းတႆးၸႂ်ႉၵေႃႈမိူၼ်ၵၼ် ပိူၼ်ႈလၢတ်ႈသင် ဢမ်ႇႁူႉငဝ်ႈႁူႉပၢႆ ဢေႃႈၶႃႈ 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 ၵေႃႈပဵၼ်ၶႃႈပိူၼ်ႈတိၵ်းတိၵ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇၵိုင်ႉၵၢင်ႉ။ မၢၼ်ႈလၢတ်ႈတေႃႇၵေႃႈ ယႃႇၵိုင်ႉၵၢင်ႉႁွၵ်ႉၵႄႉ၊ ထႆးလၢတ်ႈတေႃႇ ယႃႇၵိုင်ႉၵၢင်ႉၶပ်ႉ၊ တႆးလၢတ်ႈတေႃႇ ယႃႇၵိုင်ႉၵၢင်ႉဢေႃႈ။ ထွမ်ႇႁႂ်ႈႁူႉငဝ်ႈႁူႉပၢႆ၊ ထွမ်ႇႁႂ်ႈႁူႉလွင်ႈတၢင်းမၼ်းလီလီၵွၼ်ႇ။ ပေႃးဝႃႈ ၶေႃႈၵႂၢမ်းမၼ်းလၢတ်ႈမႃးၸိူင်ႉၼႆၼႆႉ မၼ်းၶႂ်ႈမီးၸႂ်ၵႂၢမ်းဝႃႈၸိူင်ႉႁိုဝ်ၶႃႈလႃႇ။ မၼ်းလၢတ်ႈမႃးၶေႃႈၵႂၢမ်းၶေႃႈၼႆႉ မၼ်းၶႂ်ႈမၢႆထိုင်ၸိူင်ႉႁိုဝ်။ ၶေႃႈၵႂၢမ်းမၼ်းလၢတ်ႈမႃးၶေႃႈၼႆႉၼႆႉ မၼ်းၶႂ်ႈမီးတၢင်းဢဵၼ်းဢၢၼ်းၸိူင်ႉႁိုဝ်၊ တၢင်းယိူင်းဢၢၼ်းမၼ်းမီးၸိူင်ႉႁိုဝ်၊ ႁဵတ်းသင်လႄႈလၢတ်ႈၵႂၢမ်းၶေႃႈၼႆႉ ထတ်းသၢင်တူၺ်းၵွၼ်ႇ။ မိူဝ်ႈပိူၼ်ႈလၢတ်ႈမႃးၶေႃႈၵႂၢမ်းၼၼ်ႉ ႁႂ်ႈႁဝ်းႁူႉဢထိပ်ႉပႄႇမၼ်း လႄႈ ႁူႉလွင်ႈတၢင်းမၼ်းယဝ်ႉ ၸင်ႇၵွႆႈတွပ်ႇ ၸင်ႇၵွႆႈဢုပ်ႇၶဝ်။ ပေႃးႁဝ်းထွမ်ႇဢမ်ႇလႅင်းၸႂ်ၵေႃႈ ႁႂ်ႈထၢမ်ထႅင်ႈၵမ်းဝႃႈ လၢတ်ႈၸိူင်ႉႁိုဝ်ၵေႃႈ ဝႃႈၸိူင်ႉႁိုဝ်ၵေႃႈ ဢမ်ႇတၼ်းယိၼ်းလီၶႃႈ၊ လၢတ်ႈထႅင်ႈၵမ်းၶႃႈ၊ ႁႂ်ႈထၢမ်လီလီ ၸင်ႇၵွႆႈတွပ်ႇ။ ၵွပ်ႈပိူဝ်ႈလွင်ႈလူမ်လမ်မဝ်မၢင် ၸရိူဝ်ႇၸရႃႇ ဢမ်ႇသတိလႄႈ မၢင်ပွၵ်ႈ မၼ်းမီးဢပုမ်ႇဢၼ်ၼိုင်ႈ ၼၢင်းသုရသဝတီႇ ၼၢင်းသုရသဝတီႇ ပိူၼ်ႈႁွင်ႉဝႃႈ သုရသတီႇ ၼႂ်းမိူင်းႁဝ်း၊ တႄႇဝႃႈ မိူင်းထႆးၼႆႉ ပိူၼ်ႈႁွင်ႉဝႃႈ မႄႈသုရသဝတီႇ။ မႄႈသုရသဝတီႇၼႆႉ မၼ်းမီးတူဝ်တႄႉၶႃႈၼႃႇ၊ မီးတူဝ်တႄႉၶႃႈ။ ၵမ်းၼႆႉ လုၵ်ႈဢွၼ်ႇၸၢႆးၼႆႉ သမ်ႉၵႂႃႇဝႆႈမၼ်းဝႃႈ၊ ၵႂႃႇဝႆႈမႄႈသုရသဝတီႇၼႆႉ။ ၽြႃးမႄႈသုရသဝတီႇၵေႃႈ ၽွမ်ႉၵၼ်ၵႂႃႇဝႆႈ၊ ပေႃးဝႆႈၼႆ တေလႆႈယွၼ်းသူးဢဝ်ၼိုင်ႈမဵဝ်းၼႆဝႃႈ၊ ၼိုင်ႈၵေႃႉၼႆႉ ပၼ်ၼိုင်ႈမဵဝ်း ၽွၼ်းလီမၼ်း။ ၵမ်းၼႆႉ ၵူၼ်းၵေႃႉၼႆႉ သမ်ႉၵႂႃႇယွၼ်းၼႆ ပိူၼ်ႈၵေႃႈၵႂႃႇယွၼ်းဝႃႈ ပိင်ႇၺႃႇၽၢႆၼႆၵေႃႈ ပိူၼ်ႈၵေႃႈၺၢၼ်ႇၽၢႆ ပိင်ႇၺႃႇၽၢႆ၊ ၵႂႃႇယွၼ်းႁႂ်ႈၸဵဝ်းမေႃလိၵ်ႈၼႆၵေႃႈ ပိူၼ်ႈၵေႃႈမေႃလိၵ်ႈမေႃလၢႆး၊ ၵႂႃႇယွၼ်းႁႂ်ႈပၢႆးဝူၼ်ႉလီၼႆၵေႃႈ ပိူၼ်ႈပၢႆးဝူၼ်ႉၸိုၼ်ႈသႂ်၊ ၵႂႃႇယွၼ်းႁႂ်ႈၵႆႉႁဵတ်းၵၢၼ်ၼႆၵေႃႈ ပိူၼ်ႈၵေႃႈၵႆႉႁဵတ်းၵၢၼ်။ ၵမ်းၼႆႉ ၵူၼ်းၵေႃႉသမ်ႉပဵၼ်လုၵ်ႈဢွၼ်ႇၸၢႆး မၼ်းသမ်ႉပဵၼ်ၵူၼ်းၵိၼ်လူင် မၼ်းသမ်ႉတွင်ႉမႆႈၼႃႇ။ ပေႃးၵိၼ်လူင်ၵိၼ်လူင်ၼႃႇ မၼ်းသမ်ႉပဵၼ်ၵူၼ်းၸၢင်ႈတွင်ႉမႆႈ သမ်ႉမုင်ႈႁၼ်ပိူၼ်ႈၵိၼ်တၢင်းၵိၼ်လီ တၢင်းၵိၼ်ဝၢၼ် ၸႂ်မၼ်းသမ်ႉၵႂႃႇၸပ်းဢၼ်ၼၼ်ႉဝႃႈ။ ပေႃးထိုင်တွၼ်ႈမၼ်းလႆႈဝႆႈ ၸဝ်ႈမႄႈသုရသဝတီႇၼႆႉ ၽိူဝ်ႇလႆႈဝႆႈ မၼ်းသမ်ႉယွၼ်းသူးဝႃႈႁိုဝ်ၼႆ ၶႃႈတေယွၼ်းသူးၶႃႈ ၶႃႈလႆႈၵိၼ်ဢိမ်ႇယဝ်ႉၼွၼ်း ၵိၼ်ဢိမ်ႇယဝ်ႉၼွၼ်းၶႃႈ။ ၵမ်းၼႆႉ ဢၼ်ၸႂ်ၵႂႃႇၸပ်းပႅတ်ႈလွင်ႈၵိၼ်ၼၼ်ႉၼႃႇ မၼ်းသမ်ႉလၢတ်ႈဢွၵ်ႇသူပ်းၸိူင်ႉၼၼ်။ ၽြႃးမႄႈ ၸဝ်ႈမႄႈသုရသဝတီႇၵေႃႈသမ်ႉ ဢၼ်ယွၼ်းသူးၼၼ်ႉ တေလႆႈမိူၼ်ၼင်ႇ ဢၼ်ယွၼ်းၼၼ်ႉၼႃႇၼႆ မၼ်းသမ်ႉသႃႇထုႁေ ပူၼ်ႉၵႂႃႇဝႃႈ။ ၽိူဝ်ႇမၼ်းၵႂႃႇၸုၵ်းႁေ ၶိုၼ်းဝူၼ်ႉဝႃႈ ဢလူဝ်း သူပ်းၵဝ်ၼႆႉ ၵဝ်လၢတ်ႈသင်ဢွၵ်ႇၵႂႃႇၼႆ၊ သူပ်းၵဝ်ၼႆႉ ၵဝ်လၢတ်ႈဢွၵ်ႇသင်ၵႂႃႇၼႆ။ ၵႂၢမ်းၵဝ်ၼႆႉ ၵဝ်လၢတ်ႈသင်ဢွၵ်ႇၵႂႃႇၼႆႉ မိူဝ်ႈၵႆႈၼႆႉၼႆ ၶိုၼ်းၵႂႃႇဝူၼ်ႉၶိုၼ်းဝႃႈ တႆးၵေႃႉသမ်ႉဝႃႈ မိူဝ်ႈၵႆႈႁဝ်းၵႂႃႇယွၼ်းသူး ႁဝ်းၵႂႃႇဝႆႈမႄႈသုရသဝတီႇၼၼ်ႉ ပိူၼ်ႈယွၼ်းလွင်ႈပိင်ႇၺႃႇၽၢႆ ၺၢၼ်ႇၽၢႆ ၺၢၼ်ႇလီ တွင်းၸႃး သွၼ်လိၵ်ႈၸဵဝ်းမေႃ ဢွၵ်းဢေႃၸိုၼ်ႈသႂ် ၸဝ်ႈသမ်ႉ ၸဝ်ႈၵဝ်ႇသမ်ႉ ဢမ်ႇယွၼ်းၸိူင်ႉၼၼ်လႃႇ။ ၵဝ်ဢမ်ႇယွၼ်းသင်ဢႃႈၼႆ။ မိူဝ်ႈၵႆႈႁဝ်းယိၼ်းဝႃႈ ၸဝ်ႈၼႆႉ ၸဝ်ႈယွၼ်းဝႃႈ ႁႂ်ႈလႆႈၵိၼ်ဢဝ်ၼွၼ်း ၵိၼ်ဢဝ်ၼွၼ်းၼႆလႄႈ။ ပေႃးၼၼ်တႄႉ ဢမ်ႇၸၢင်ႈႁႂ်ႈၵႄႈၼႆ။ ပေႃးဝႃႈ ၼိုင်ႈၸၢတ်ႈၼႆႉလႄႈ ယွၼ်းၼိုင်ႈပွၵ်ႈလႄႈ ပိူၼ်ႈၵေႃႈဢမ်ႇၵႄႈပၼ်ႁဝ်းလႄႈ မၼ်းလႆႈၵႂႃႇပဵၼ်ၵူၼ်းဢၼ် ပေႃးၵိၼ်ဢိမ်ႇဢဝ်ၼွၼ်း ပေႃးၵိၼ်ဢိမ်ႇဢဝ်ၼွၼ်း ၼွၼ်းၼိုင်ႈပွၵ်ႈၼႆႉ မၼ်းၼွၼ်း 6 လိူၼ်ဝႃႈ။ ပေႃးဢမ်ႇပႆႇလႆႈ 6 လိူၼ်ၼႆႉ မၼ်းဢမ်ႇတိုၼ်ႇ ၼွၼ်းယူႇၸိူင်ႉၼၼ်။ ပေႃးလႆႈ 6 လိူၼ် မၼ်းၵေႃႈတိုၼ်ႇၶိုၼ်ႈမႃး မႃးၵိၼ်ႁႂ်ႈပွၵ်ႈ။ ပေႃးၵိၼ်ဢဝ်ၶိုၼ်းၵေႃႈ ၼွၼ်းၶိုၼ်း ၼွၼ်းၶၢဝ်းတၢင်း 6 လိူၼ်။ ၵမ်းၼႆႉ ၸင်ႇဝႃႈ ၸဝ်ႈၶုၼ်သိၵျႃး ၶုၼ်သၢင်ၶဝ် ၸင်ႇဝႃႈ တေလႆႈႁဵတ်းၸွမ်းဢၼ်ယွၼ်းသူးမႃး ယွၼ်းသူးမႃးၼႃႇ။ ပေႃးယွၼ်းၸိူင်ႉႁိုဝ်ၵေႃႈ တေလႆႈႁဵတ်းၸိူင်ႉၼၼ်။ မၼ်းၸင်ႇဝႃႈ ဢႃးလူဝ်း လၢႆးၵႄႈမၼ်းမီးႁႃႉ။ မီးဢိူဝ်ႈ။ ပေႃးဝႃႈ လၢႆးၵႄႈၵေႃႈ ပေႃးမီးၽႂ်မႃးပူၵ်း မိူဝ်ႈတိုၵ်ႉၼွၼ်းလပ်းလႄႈ မီးၵူၼ်းမႃးပူၵ်းၵႂႃႇ ပေႃးၼႆၸိုင် ၼၼ်ႉၼႃႇ တေလႆႈၵႂႃႇတၢႆမိူဝ်ႈၼၼ်ႉၼႆဝႃႈ။ ပေႃးတိုၵ်ႉၼွၼ်းလပ်းယူႇလႄႈ မီးၵူၼ်းမႃးပူၵ်း ပေႃးၵူၼ်းမႃးပူၵ်းၼႃႇ ပေႃးတိုၼ်ႇႁႅဝ်းလႆႈၵႂႃႇႁဵတ်းၵၢၼ်ၼႆႉ တေတၢႆမိူဝ်ႈၼၼ်ႉၼႃႇ ၼႆဝႃႈ။ မၼ်းသမ်ႉလႆႈႁူႉဝႆႉၸိူင်ႉၼၼ်။ ဢလိူၵ်ႈဢမ်ႇလႄႈ ပိူၼ်ႈသမ်ႉမႃးတိုၵ်းမိူင်းၶဝ်ၼႃႇ၊ ပိူၼ်ႈသမ်ႉမႃးတိုၵ်းမိူင်းၶဝ်။ ပီႈဢၢႆႈလူင်ၶဝ်သမ်ႉဝႃႈ ဢႃႈ ၵေႃႈႁွင်ႉမၼ်းမႃးလႄႈ၊ ပိူၼ်ႈမႃးတိုၵ်းမိူင်းၶဝ် ႁႂ်ႈမႃးတိုၵ်းၸွႆႈလႄႈ မၼ်းၼႆႉႁႅင်းယႂ်ႇၼႃႇ။ ပိူၼ်ႈၵေႃႈၵႂႃႇပူၵ်းမၼ်းဝႃႈ၊ ၵႂႃႇပူၵ်းမၼ်းႁႂ်ႈတိုၼ်ႇ။ ၵမ်းၼႆႉ ပေႃးတိုၼ်ႇမႃးၼႆၵေႃႈ မၼ်းဝႃႈ ၶႃႈၼွၼ်းၼႆႉ ပႆႇၸႂ်ႈၶိင်ႇၶႃႈတိုၼ်ႇလူး၊ ၶႃႈၼွၼ်းၼိုင်ႈပွၵ်ႈၼႆႉ ၼွၼ်း 6 လိူၼ်၊ ပေႃးတဵမ် 6 လိူၼ် တေၵႂႃႇတိုၼ်ႇလူး၊ သူၸဝ်ႈပူၵ်းၶႃႈၼႆႉ မီးႁႅင်းၼႆ။ ပူၵ်းတိုၼ်ႇဢဝ်ဝႃႈ ပိူၼ်ႈမႃးတိုၵ်းဝၢၼ်ႈတိုၵ်းမိူင်းႁဝ်းဢိူဝ်ႈ၊ ၸဝ်ႈၵႂႃႇတိုၵ်းၸွႆႈလႄႈၼႃႇ။ မၼ်းၵေႃႈလႆႈၵႂႃႇတိုၵ်းၸွႆႈႁေ မၼ်းၵေႃႈလႆႈတၢႆၵႂႃႇၼႂ်းပၢင်တိုၵ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းထုင်းၸၢမ်ႇ ၼႂ်းမိူင်းလေႃးၵၼႆႉ ထုင်းၸၢမ်ႇၼႂ်းမိူင်းလေႃးၵၼႆႉ ပေႃးဝႃႈ ထုင်းၸၢမ်ႇတႆးႁဝ်းၼႆႉ ၵႆႉၵႂႃႇၸူးသလႃႇၼႃႇ။ ထုင်းၸၢမ်ႇတႆးၼႆႉ ၵႆႉၵႂႃႇၸူးသလႃႇ တႆႈတဵၼ်း တႆႈဢၢင်း သုၵ်ႈႁူဝ် မႄးၵျူဝ်ႇ တႆႈတဵၼ်းၵျူဝ်ႇ သုၵ်ႈႁူဝ် တႆႈတဵၼ်းၼႃႇ ထုင်းၸၢမ်ႇတႆးၼႃႇ။ ပေႃးယူႇဢမ်ႇလီ ၵႂႃႇႁွင်ႉသလႃႇမႃးယႃၼႃႇ။ ဢၼ်ၼႆႉပဵၼ်ထုင်းၸၢမ်ႇတႆးႁဝ်း။ ပေႃးၵႂႃႇၺႃးသၢမ်မဵဝ်းၼႆႉ ပေႃးၵႂႃႇႁွင်ႉသလႃႇမႃးယႃၼႆႉ ၵူၼ်းပဵၼ်ၵေႃႈဢမ်ႇႁၢႆ ၸၢင်ႈတၢႆ၊ ၵမ်ႈၼမ်ၼႆႉတၢႆ ၵမ်ႈၼမ်ၵေႃႈဢမ်ႇႁၢႆ၊ ၵမ်ႈၼမ်ၵေႃႈ မၢင်ၵေႃႉၵေႃႈဢမ်ႇတၢႆ ဢမ်ႇႁၢႆၵေႃႈဢမ်ႇဢွင်ႇ။ ၺႃးမႅၼ်ႈမိူဝ်ႈသလႃႇ ၼိုင်ႈ သလႃႇတိုၵ်ႉၵိၼ်ၶဝ်ႈ၊ သွင် သလႃႇတိုၵ်ႉဢၢပ်ႇၼမ်ႉ၊ သၢမ် သလႃႇတိုၵ်ႉၼွၼ်းလပ်း။ ပေႃးၺႃးမႅၼ်ႈမိူဝ်ႈသၢမ်မဵဝ်းၼႆႉ ယႃႇပေႁွင်ႉသလႃႇ၊ ယႃႇပေပၢင်းသလႃႇ၊ ယႃႇပေၸူးသလႃႇလႃးလႃး။ ပေႃးၺႃးမႅၼ်ႈမိူဝ်ႈသလႃႇတိုၵ်ႉၵိၼ်ၶဝ်ႈ ႁႂ်ႈလၢတ်ႈတေႃႇသလႃႇဝႃႈ ဢိူဝ်ႈ သလႃႇၶဝ်ၵိၼ်ၽၵ်းႁၢင်ႈဢႃႈ၊ ၵိၼ်ၶဝ်ႈလီၽၵ်းဝၢၼ်ၼေႃႈ။ လၢတ်ႈတေႃႇၵႃႈၼႆႉ ႁႂ်ႈမိူဝ်းႁိူၼ်းၶိုၼ်းၼႆလႄႈ ယႃႇပေလၢတ်ႈသင်ၼႃႇ၊ ယႃႇပေၸူးသလႃႇတူၺ်း၊ ယႃႇပေၸူးသလႃႇႁဵတ်းလွင်ႈသင်ၵေႃႈယဝ်ႉ ၼႃႈၵၢၼ်သလႃႇၼၼ်ႉ မၼ်းတေၵႂႃႇတိူဝ်ႉၶိူၵ်ႈ တပႄးတပၢၼ်း ၵူၼ်းဢၼ်မႃးၸူးမၼ်း။ ပေႃးယႃၵူၼ်းၵေႃႈ လူဝ်ႇတၢႆၵႄႈ ဢမ်ႇႁၢႆ၊ ပေႃးႁဵတ်းသင်ၵေႃႈ မၼ်းဢမ်ႇဢွင်ႇ။ ယဝ်ႉ မိူဝ်ႈသလႃႇတိုၵ်ႉၼွၼ်းလပ်းၼႆႉၵေႃႈ ႁွင်ႉမိူဝ်းယႃတူၺ်း မိူဝ်းယႃယေႃးၵႃႇၵေႃႈ ၵူၼ်းပဵၼ်တေတၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈသလႃႇတိုၵ်ႉၼွၼ်းလပ်း ယႃႇပေပူၵ်းလႃးလႃး၊ တႃႇတေယူတ်းယႃၵူၼ်းၵေႃႈယဝ်ႉ တႃႇတေႁဵတ်းသင်ၵေႃႈယဝ်ႉ ၼႃႈၵၢၼ်သလႃႇၼၼ်ႉ ဢမ်ႇလီႁဵတ်း။ ဢၼ်ၼႆႉပဵၼ်ၶေႃႈႁၢမ်ႈၼႂ်းၵျၢမ်းလေႃးၵ။ မိူဝ်ႈသလႃႇတိုၵ်ႉဢၢပ်ႇၼမ်ႉ ဢၼ်ၼႆႉၵေႃႈဢမ်ႇလီ။ ပေႃးသလႃႇတိုၵ်ႉဢၢပ်ႇၼမ်ႉၵေႃႈ ႁႂ်ႈမိူဝ်းၶိုၼ်းႁႂ်ႈလႃႈ၊ ယႃႇပေဢုပ်ႇသင် ယႃႇပေလၢတ်ႈသင် လွင်ႈဢၼ်ႁဝ်းဢၢၼ်းမႃးၸူးသလႃႇၼၼ်ႉ။ ပေႃးႁဝ်းၵႂႃႇၸူးသလႃႇၼႆႉ ႁႂ်ႈႁူႉသၢမ်မဵဝ်းၼႆႉ၊ ပေႃးဝႃႈၼႂ်းသၢမ်မဵဝ်းၼႆႉ ႁႂ်ႈဝႄႈ၊ ပေႃးဢမ်ႇဝႄႈၵေႃႈ တေၶိူၵ်ႈတပႄးတပၢၼ်းၵႄႈၼႃႇ။ ပေႃးၵႂႃႇၺႃးသလႃႇတိုၵ်ႉၵိၼ်ၶဝ်ႈ၊ ပေႃးၵႂႃႇၺႃးသလႃႇတိုၵ်ႉဢၢပ်ႇၼမ်ႉ၊ ပေႃးၵႂႃႇၺႃးသလႃႇၼွၼ်းလပ်းၼႆႉ ၼႂ်းသၢမ်ပွၵ်ႈၼႆႉ သူၸဝ်ႈယႃႇပေၸူး ယႃႇပေတူၺ်း၊ ႁႂ်ႈမိူဝ်းၶိုၼ်းႁိူၼ်းႁႂ်ႈလႃႈၼႃႇ။ မိူဝ်းၶိုၼ်းႁိူၼ်းႁႂ်ႈ၊ ပေႃးဢမ်ႇမိူဝ်းႁိူၼ်းၵေႃႈ ၵႂႃႇတၢင်ႇတီႈ၊ ၵႂႃႇတၢင်ႇတီႈႁႂ်ႈ ႁႂ်ႈၶၢဝ်းတၢင်းမၼ်း ႁၢင်ႇၵႂႃႇႁႂ်ႈထႅင်ႈၸူဝ်ႈမူင်း ၸင်ႇၵွႆႈပွၵ်ႈမႃးၶိုၼ်း။ ဢၼ်ၼႆႉပဵၼ်လၢႆးၵႄႈၵျၢမ်းလေႃးၵ။ ၵွပ်ႈပိူဝ်ႈဝႃႈ ၼႂ်းသိုပ်ႇပိုၼ်းၽြႃးပဵၼ်ၸဝ်ႈၼႆႉ မီးဝႆႉဝႃႈ မိူဝ်ႈၵႆႈၼၼ်ႉၼႃႇ ၵူၼ်းၵိၼ်လူင် ၵိၼ်ႁဵဝ်ႇၵေႃႈၼွၼ်း ၵိၼ်ၼိုင်ႈပွၵ်ႈၼွၼ်း 6 လိူၼ် ၵိၼ်ၼိုင်ႈပွၵ်ႈၼွၼ်း 6 လိူၼ်။ ၵူၺ်းၵႃႈ ၶုၼ်သိၵျႃးၶဝ် ၶုၼ်သၢင်ၶဝ်သမ်ႉဝႃႈ ပေႃးၶႂ်ႈတၢႆမိူဝ်ႈလႂ်ၵေႃႈ ဢၼ်ပိူၼ်ႈမႃးပုၵ်း ႁဵဝ်ႇတိုၵ်ႉၼွၼ်းလပ်းပႆ ပိူၼ်ႈမႃးပုၵ်းၼႆႉ ပေႃးၵႂႃႇႁဵတ်းၵၢၼ်မိူဝ်ႈၼၼ်ႉၼႃႇ ဢၼ်ၼၼ်ႉၼၼ်ႉတၢႆဢႃႇၼႃႇ။ မၼ်းလၢတ်ႈဝႃႈ ၼႂ်းလေႃးၵၼႆႉၼႃႇ မၼ်းမီးဝႆႉ ပိုၼ်းမၼ်းၸိူင်ႉၼၼ်ၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၸိူဝ်းဢၼ်ယုမ်ႇသြႃႇ တူၺ်းသြႃႇ ၸူးသြႃႇၵေႃႈ ၶေႃႈၵႂၢမ်းၶႃႈႁဝ်းတၢင်ႇလၢတ်ႈမိူဝ်ႈၼႆႉၵေႃႈ ဢဝ်မႃးၼႂ်းၵျၢမ်း ၼႂ်းၽိုၼ်ပေႇၽိုၼ်ၵျၢမ်း မႃးလၢတ်ႈၼႄ ႁႂ်ႈသူၸဝ်ႈလႆႈတွင်းဝႆႉ ႁူႉဝႆႉ။ ပေႃးၵႂႃႇၸူးသြႃႇ ၵႂႃႇတႆႈတဵၼ်းတႆႈဢၢင်းၵေႃႈယဝ်ႉ ၵႂႃႇယူတ်းယႃၵေႃႈယဝ်ႉ ပေႃးၵႂႃႇၺႃး သၢမ်မိူဝ်ႈၼႆႉ ႁႂ်ႈပၢႆႈႁေ။ ပေႃးသြႃႇဝႃႈ မီးတၢင်းလူဝ်ႇႁႃႉ မီးၶႃႈ မႃးထၢင်ႇၶႃႈ မႃးလႄႇၵူၺ်းၶႃႈၼႆ ယႃႇပေလၢတ်ႈလွင်ႈတၢင်းလႃးလႃး။ မိူဝ်ႈသြႃႇတိုၵ်ႉၵိၼ်ၶဝ်ႈပွၵ်ႈၼိုင်ႈ၊ မိူဝ်ႈသြႃႇတိုၵ်ႉဢၢပ်ႇၼမ်ႉပွၵ်ႈၼိုင်ႈ၊ မိူဝ်ႈသြႃႇၼွၼ်းလပ်းပွၵ်ႈၼိုင်ႈ၊ တပႄးတပၢၼ်း ဢၼ်ၸူးသြႃႇၶဝ်တင်းသဵင်ႈ ယႃႇပေၸူးသေမဵဝ်းၶႃႈ၊ ယႃႇပေႁဵတ်းသေမဵဝ်း၊ မၼ်းတေပဵၼ်ဢမ်ႇလီတေႃႇသူၸဝ်ႈၼႃႇ၊ မၼ်းပဵၼ်လွင်ႈဢမ်ႇလီ ပဵၼ်လွင်ႈဢမ်ႇလီတေႃႇသူၸဝ်ႈၼၼ်ႉၼႃႇၼေႃႈ။ ပေႃးၵႂၢမ်းမိူင်းထႆးၼႆႉ ပိူၼ်ႈဝႃႈ ဢမင်ႇၵလႃႇ၊ ပေႃးၵႂၢမ်းမၢၼ်ႈၵေႃႈဝႃႈၼၼ်ၼႃႇ မင်ႇၵလႃႇ။ ပေႃးမင်ႇၵလႃႇၼႆႉ ပွင်ႇဝႃႈလီ၊ ဢမင်ႇၵလႃႇၼႆႉ ပွင်ႇဝႃႈဢမ်ႇလီၼၼ်ႉၼႃႇ၊ ႁႂ်ႈလႆႈႁူႉၵၼ်ဝႆႉၼႃႇ။ မိူဝ်ႈၼႆႉလၢတ်ႈသၢမ်ၶေႃႈၵွၼ်ႇၼႃႇ၊ ပေႃးဝႃႈမၼ်းပီႈၼွင်ႉ ဢၼ်ၼႃႇပီႈၼွင်ႉၼႃႇ ၵေႃႈဝႃႈတႄႉတႄႉတႄႉ မီးယူႇၵဝ်ႈၶေႃႈၼႃႇ၊ ၵေႃႈယဝ်ႉ ၵွႆးဢုပ်ႇၵၼ်ထႅင်ႈ လၢတ်ႈဝၼ်းဢိတ်းဝၼ်းဢီႈ ႁႂ်ႈပဵၼ်တၢင်းႁူႉၵႅမ်တူဝ် လွၵ်းလၢႆးပၢႆးဝူၼ်ႉၵေႃႈလီ၊ တၢင်းႁူႉၵႅမ်တူဝ်ၵေႃႈလီၼႃႇ၊ ယဝ်ႉၵေႃႈ ဢုပ်ႇၵၼ် ႁဵတ်းၵေႃႉၵၼ်။ ၵူၼ်းႁဝ်းၶႃႈ မီးတႆးၵေႃႉၼိုင်ႈ ၼမ်ၼိုင်ႈလီ၊ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ ၼႆဝႃႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းဝိၼ်လႆႈ၊ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ ဢမ်ႇၶိုၼ်ႈယႂ်ႇလႆႈ ၼႆဝႃႈ။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ၊ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တႆးႁဝ်း ၵႂၢမ်းတႆးႁဝ်းဝႃႈ လူဝ်ႇမီးတႆးၵေႃႉၼမ်ၼမ်ၼႃႇ၊ တႆးၵေႃႉၼႆႉၼမ်လီ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ၼၼ်ႉၼႃႇၼေႃႈ။ ၸဝ်ႈၾႃႉလၢႆးၶႃႈသမ်ႉ သွၼ်ႁဝ်းၼႃႇ မိူဝ်ႈႁဝ်းၵေႃႉလဵၵ်ႉၼႆႉ ၵူၼ်းထဝ်ႈၶဝ်ၵေႃႈဝႃႈ ၸဝ်ႈၾႃႉသွၼ်ဝႃႈ ၸဝ်ႈၾႃႉႁဝ်းသွၼ်ဝႃႈ ဝႃႈႁိုဝ်ၼႆ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ ၼႆဝႃႈ။ မိူင်းႁဝ်းၼႆႉ ပိူၼ်ႈၸႂ်ႉလေႃႉဝူဝ်းဢႃႉ၊ မိူဝ်ႈၵူႈပွၵ်ႈၵၢင်လႂ်ၵေႃႈ ပိူၼ်ႈၸႂ်ႉလေႃႉဝူဝ်း။ ပေႃးလိူၼ်သီႇမိူင်းၵိုင်ၼႆႉ လေႃႉဝူဝ်းၼႆႉ မီးပဵၼ်ပၢၵ်ႇ တၢင်ႇၼိုင်ႈႁိူၼ်းၼိုင်ႈလေႃႉ ၼိုင်ႈႁိူၼ်းၼိုင်ႈလေႃႉ ၼိုင်ႈႁိူၼ်းၼိုင်ႈလေႃႉ လေႃႉဝူဝ်းၼႆႉၼႃႇ။ ၸဝ်ႈၾႃႉၶဝ်ၵေႃႈလၢတ်ႈဝႃႈ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႆ။ ဢၼ်ၼႆႉပဵၼ်ၵႂၢမ်းၸဝ်ႈၾႃႉလၢႆးၶႃႈၼႆႉ။ ၵူၼ်းဢမ်ႇမီးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႆဝႃႈ ၸဝ်ႈၾႃႉဝႃႈဝႆႉ။ လေႃႉၼႆႉ ပေႃးဢမ်ႇမီးမၢၵ်ႇ မၼ်းၵိင်ႇလႆႈၼႃႇ ႁေႃႈဢမ်ႇလႆႈ ၵႂႃႇဢမ်ႇလႆႈ ၸႂ်ႉဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီးလေႃႉ လူဝ်ႇလႆႈမီးမၢၵ်ႇၼႃႇ။ မိူဝ်ႈႁဝ်းၵေႃႉလဵၵ်ႉ ႁဝ်းၵေႃႈႁေႃႈလေႃႉဝူဝ်း ၸႂ်ႉလေႃႉဝူဝ်းမိူၼ်ၵၼ်ၼႃႇ။ ၵႂၢမ်းၸဝ်ႈၾႃႉလၢႆးၶႃႈသွၼ်ဝႆႉဝႃႈ ၵူၼ်းဢမ်ႇမီးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႃႇ။ ၼႆႉပဵၼ်ၵႂၢမ်းၸဝ်ႈၾႃႉလၢႆးၶႃႈ။ ပေႃးဝႃႈ ပေႃႈထဝ်ႈႁဝ်းၼႆႉ ပဵၼ်ၵူၼ်းၼႂ်းဝၢင်းႁေႃၵမ်းလဵဝ်ဢႃႉ။ ပေႃႈထဝ်ႈႁဝ်းၼႆႉ လုင်းသြႃႇၸေႃးၼႆႉ၊ မႄႈထဝ်ႈႁဝ်းၸမ်ႉပဵၼ်လုၵ်ႈလုင်းႁဵင်ၶႅင်ႇ လုင်းႁဵင်ၶႅင်ႇၵၢင်းဢုၼ်ၼႃႇ၊ ပဵၼ်ၵူၼ်းၸႃႇတိလၢႆးၶႃႈ။ လၢၼ်ပဵၼ်လုၵ်ႈယိင်းလုင်းႁဵင်ၶႅင်ႇၵၢင်းဢုၼ်။ လုင်းႁဵင်ၶႅင်ႇ ၸမ်ႉမီးလုၵ်ႈယိင်းႁၢင်ႈလီ လႆႈမႃးယူႇၼႂ်းဝၢင်းၼႃႇ။ ၵႂၢမ်းၸဝ်ႈၾႃႉၵေႃႈ တွင်းၼမ် ၵေႃႈၶႃႈလၢတ်ႈၶေႃႈၼႆႉၵေႃႈၼႃႇ။ ၵူၼ်းဢမ်ႇမီးၵေႃႉ မိူၼ်လေႃႉဢမ်ႇမီးမၢၵ်ႇၼႃႇ၊ ပဵၼ်ၵႂၢမ်းၸဝ်ႈၾႃႉလၢႆးၶႃႈသွၼ်ဝႆႉ။ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ မၼ်းၵႂၢမ်းလႆႈ။ တီႈမိူင်းၼႆႉၼႆႉ ၶဝ်တေဝႃႈ ၵူၼ်းဢမ်ႇမီးၵေႃႉ မိူၼ်ၵႆႇဢမ်ႇမီးၶူၼ်။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်လႆႈ၊ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ ဢမ်ႇၶိုၼ်ႈယႂ်ႇလႆႈ ၼႆဝႃႈၼႃႇ။ ၵေႃႈမိူၼ်ၵၼ်ၼႃႇ တင်းၸဝ်ႈၾႃႉလၢႆးၶႃႈသွၼ်ဝႆႉဝႃႈ ၵူၼ်းဢမ်ႇမီးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ လေႃႉၼႆႉ ပေႃးဢမ်ႇမီးမၢၵ်ႇ မၼ်းၵေႃႈၵႂႃႇဢမ်ႇလႆႈၼႃႇ။ ၵူၼ်းၼႆႉ ပေႃးမီးတႆးၵေႃႉ ၵႂႃႇလႂ်ၵေႃႈ ၵႂႃႇလႆႈ။ ပေႃးၵႂႃႇၵေႃႉလဵဝ် ပေႃးၵႂႃႇၵေႃႉလဵဝ် ႁူဝ်ႁၢႆၼႃႇ။ ပေႃးၵႂႃႇၼမ်ၼမ်ၼႆ ပိူၼ်ႈတၢႆၼႆၼႃႇ။ မၼ်းမိူၼ်ၸိူင်ႉသိုၵ်းတႆးၼၼ်ႉၼႃႇ၊ ပေႃးသိုၵ်းတႆးၼမ်ၵေႃႈ ပေႃးၵႂႃႇၵေႃႉလဵဝ်ၼႆ ႁၢႆလၢႆၼႃႇ၊ ပေႃးၵႂႃႇၼမ်ၼမ်ၼႆ ပိူၼ်ႈႁၢႆဢႃႉ ၼႃႇ။ ပဵၼ်ၸိူင်ႉၼၼ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ ႁူပ်ႉၵၼ်ထႅင်ႈယၢမ်းမႂ်ႇၵၼ်ၼေႃႈ။ မိူဝ်ႈၼႆႉၵေႃႈ ပူပ်ႉၵၼ်ၼႆၵွၼ်ႇ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်း တီႈၵဵင်းမႆႇၶႃႈဢေႃႈ။ မီးသင်ၵေႃႈ တွင်ႈထၢမ်မႃးလႆႈၶႃႈ၊ တွင်ႈထၢမ်လႆႈ ၵူႈလွင်ႈၵူႈမဵဝ်းၶႃႈၼေႃႈ။ မၢႆၾူၼ်းၶႃႈ 0887896916 ၶႃႈ၊ 0887896916 ၼႃႈ၊ 0887896916 ၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးဝႃႈၶႂ်ႈပၼ်ႁႅင်းၶႃႈ သိုဝ်ႉပပ်ႉလိၵ်ႈတႆးၼႆၵေႃႈ သိုဝ်ႉတီႈပၢင်လူင်ၶႃႈ။ ၶႃႈႁဝ်းဝႆႉတီႈပၢင်လူင် လုၵ်ႈယိင်းၶႃႈ လုၵ်ႈၸၢႆးၶႃႈ မီးတီႈပၢင်လူင်ၶႃႈ။ ပပ်ႉလိၵ်ႈတႆးၵေႃႈလီ ၶူဝ်းသွင်ႇၵေႃႈလီၶႃႈ မီးတီႈပၢင်လူင်ၶႃႈၼေႃႈ ၼႂ်းမိူင်းတႆးႁဝ်း။ ပေႃးဝႃႈၼႂ်းမိူင်းထႆးၵေႃႈ မႃးတီႈၵဵင်းမႆႇၶႃႈ သြႃႇမိူင်းလီၶႃႈ ၸိုဝ်ႈဝႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ တီႈႁိူၼ်းၶႃႈ တီႈၵဵင်းမႆႇ မီးဝႆႉၶႃႈ။ ပေႃးဝႃႈယူႇၵဵင်းမႆႇ ပေႃးယူႇမိူင်းထႆး သင်ဝႃႈယူႇမိူင်းတႆးႁဝ်းၵေႃႈ ၵပ်းသိုပ်ႇမႃးတီႈပၢင်လူင်ၶႃႈၼေႃႈ။ ၶႂ်ႈလႆႈပပ်ႉလိၵ်ႈၵေႃႈလီ ၶႂ်ႈလႆႈၶူဝ်းသွင်ႇလီၵေႃႈလီ မီးဝႆႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။